ပၢၼ်ဢွၼ်ႇ သီႇႁွင်ႇ ဢၵျူင်း ၸဝ်ႈလႄႈ တၼ်းထပျူဝ်ႇသၢင်ႇ ၵိင်ႇလႃႇမၼ်း တေမီးၵုသူဝ်ႇၵၢမ်ႇၼႃႇ။ ၽြႃးတၵ်ႉၶမ်ႇ ၸဝ်ႈႁဝ်းၶဝ် ႁဵတ်းသေ သမ်ႇမႃႇၼေႇ ၵိၼ်တၢပ်ႈတႄႉ ၽြႃးၸဝ်ႈ မီးၸိင်ႇၸႂ်လႆႈၼေႃႈ။ ၶႃႈထၢၼ်ႇပေႃး ၶႂ်ႈမႃးယုၵ်ႉမိုဝ်း တၢင်ႇႁူဝ်ဝႆႈၵူၺ်းယဝ်ႉ။ ၶႃႈလူင်တူဝ်ၸဝ်ႈ မီးမုၼ်ၸိင်ႇတႆးၼေႃႈ။ ၸင်ႇဝႃႈ မၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈ တေဝႆႉထိုင်မၢင် ၶိူင်ႈၶူဝ်းယွတ်ႈလူင် ၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈ တေဢဝ်ႁႄႉၽႃႈလိူင် ၵိၼ်ၵိၼ် ၵေႃႈၼွင်ႉငိုၼ်းမႃး ပႆယဵၼ်တူဝ်လႃႈ။ သမ်ႉဝႃႈ တေဢဝ်သေ လုင်းလမ် ပႃႇတီႇ မီးတဵမ်တႃႇယႃႇ သဵတ်ႈလုင်း ၸူၵ်းလုင်း ႁႂ်ႈၶေႃးရတ်ႉ ၸူဝ်ႈသူဝ်ႈ သီႇသေၶႃႈ ၶၢမ်ႇယဝ်ႉလႃႈ။ ၶႃႈႁႂ်ႈဢမ်ႇၸေႃႇ ဢမ်ႇၸေႃႇ သီႇၵူႈ သီႇၵူႈ ထၢၼ်ႇပေႃး သီႇၸဝ်ႈ ဝႆႉဝူၼ်ႉဝူၼ်ႉလႃႈ လူင်တူဝ်ၸဝ်ႈ မီးမုၼ်ယဝ်ႉထူၼ်ႈၼေႃႈ။ သိုၵ်းမၼ်းၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတူဝ်ၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႇလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း။ မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ။ သိုၵ်းမိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႆႈလိူင် ၸိုၼ်ႈယိုၼ်းသၢင်ႈ ၸၢၼ်းဝၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼၼ်ႉ တမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းၼမ်ၼႃႇ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်းတၼ်း ႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈ ၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸဝ်ႈပျၢမ်းယၢတ်ႇၼေႃႈ။ ၸဝ်ႈလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်းယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ၸိုင်ႈတီႈလွတ်ႈ ပေႃးလႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုမ်ႇယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလၢင်းၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇ မေႃၸၢင်ႈၵႂၢမ်း ၽွမ်ႉၵၼ်ၶႆႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸႃႉမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝတ်ႉတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႇလွင်ႇပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈၸဝ်ႈလွင်ႈမျၢတ်ႈသၢမ်ၽႃႇလူဢပွင်း ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈၵျူဝ်းလပ်းတင်းမႆႉတင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပေၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽတ်းပၢႆႈသီႁွင်ႈႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်းပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ယၢမ်းမိူဝ်ႈၵုသူဝ်ႇၶိုၼ်ႈ မၢၵ်ႇဢိုၼ်လႅင်ၶမ်းၶူင်း၊ ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်းလႅင်ပိူၼ်ႈမႃးသူင်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလီ ၼီသၢမ်ပီၶိုၼ်ႈလႆႈ၊ ယၢမ်းမိူဝ်ႈသိူဝ်တိုၵ်ႉဝႅၼ် ပၢင်တၢႆလႅၼ်ဢမ်ႇလႆႈ၊ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇတႅၼ်းၶိုၼ်း၊ ယၢမ်းၵႅၼ်ပိူၼ်ႈလႅၼ်ၵေႃႈၸဵဝ်းယုမ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆၶမ်းၶူင်းပဵၼ်မၢၵ်ႇဢိုၼ်၊ ယၢမ်းၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်း၊ ယၢမ်းမိူဝ်ႈၵႂၢင်တိုၵ်ႉမူပ်ႇ ယုၵ်ႉၵွင်ႈတူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝႃႉ ၵုမ်ႇၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com ၼႃႈယူႇထုပ်ႉ ပၢၼ်ၵဝ်ႇ PANKAO ထွမ်ႇယိၼ်းၵၼ်တၢင်းၼႃႈယူႇထုပ်ႉၵေႃႈလႆႈယဝ်ႉ။ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်း ၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ တီႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃးထွမ်ႇယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၸွႆႈၵၼ်ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းၵႂၢင်ႈ ၵပ်ႉပျႃးဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ပဵၼ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး ယွၼ်းဢဝ်ပဵၼ်ပိင်ႇၺႃႇထမ်ႇမ ထမ်ႇမတႃႇၼ ပိင်ႇၺႃႇတႃႇၼ ထမ်ႇမတႃႇၼ ပဵၼ်ၵႂၢမ်းလီၵႂၢမ်းၵျႃႉ ပူၼ်ႉပၢၼ်ဢၢႆ လႆႈၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ်ယဝ်ႉၼႆလႄႈ ၼင်ႇႁိုဝ်ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၽၢၼ်ၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်း ၵၢပ်ႈပၢၼ်ၵဝ်ႇၵေႃႈ ၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေႁိူဝ်ႈႁိူင်း ယွၼ်းဢဝ်သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ တၢင်းပဵၼ်ယူႇၶိူဝ်းတႆး ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵမ်းမႃးႁူပ်ႉထူပ်းထိုၵ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵူၼ်းမူႇလုမ်ႈၾႃႉတင်းလၢႆ ၽႂ်ၵေႃႈလူဝ်ႇမွင်ယွၼ်းသူးဝႃႈ ၵဵဝ်ႇသႅင်ငိုၼ်းၶမ်း ႁႂ်ႈမၢၵ်ႈလိူင်ႇသေပိူၼ်ႈ ၵိၼ်ယႃႇႁႂ်ႈမူတ်းဝႃႈ သူၸႃႇ ၽႂ်ၵေႃႈဢွၼ်ယွၼ်းသူးဝႃႈၼၼ်ႉ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၼေႃႈ။ မိူဝ်ႈၼႆႉၵေႃႈ ပဵၼ်ဢၼ်ၵႄႈၼပ်ႉႁၢၼ်ႉၸႂ်လီၼႃႇ လႆႈသပ်းလႅင်းၼႄပၼ် ၼပ်ႉတွၵ်ႇလူလွမ်လုမ်းလႃး လိူၼ်လၢဝ်ၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈ ဝၼ်းလႂ်လီဝၼ်းလႂ်ထုၼ်း ၶိင်းလႂ်ၵွင်မွင်းလႂ်မျၢတ်ႈ တီႈပီႈၼွင်ႉႁဝ်းၶႃႈ မီးတၢင်းယုမ်ႇယမ်ၼပ်ႉယမ် မီးတၢင်းသတ်ႉထႃး ၸေႇတၼႃႇၸိူမ်ႈ လႆႈတွင်ႈထၢမ် သိုဝ်ႉလူတ်ႉလႃးၵႃးၶီႇမႂ်ႇ လႆႈသိုဝ်ႉၶၢႆတီႈလိၼ်တီႈႁိူၼ်းတီႈယေး တေႃႇပီႈၸေႇၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉတီႈလိၼ်ၵၼ်ၵေႃႈယဝ်ႉ လႆႈပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇ လူင်းၼႃးၵၢၼ်မႂ်ႇ ဢွၵ်ႇတႃႈပႆတၢင်းၵႆ ၶႂၢၵ်ႈတၢင်းမၢၵ်ႈ မီးၸီးပွႆးယေး လႆႈသပ်းလႅင်းၼႄပၼ် ၶိုင်ပွင်ၵေႃႇတင်ႈပုၵ်းတင်ႈၵႂႃႇယဝ်ႉ ပဵၼ်ဢၼ်ယူႇလီမၢၵ်ႈမီးလီသေဢွၼ်တၢင်းသေၵဝ်ႇ။ ႁဝ်းၶႃႈၶေႃၸူမ်းၸွမ်းတႄႉတႄႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း သြႃႇတေႃႇၸဝ်ႈ သြႃႇတေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ၵူႈၸဝ်ႈၵူႈပႃး တီႈၸဝ်ႈႁဝ်းမီးတၢင်းမဵတ်ႉတႃႇတြႃး ဢမိင်ႉၶျႃႉပၼ်ႁႂ်ႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ႁႅၼ်းဢဝ်ပၢၼ်ၽိူၼ် ႁပ်ႉၶၢင်ႇတုင်းသုင်သွင်ႇဢဝ် ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ဢဝ်မႃးၵျၢင်ႉၵမ်ၼပ်ႉယမ်သေလႄႈ မီးၽွၼ်းလီ တႃႇတၢင်းပဵၼ်ယူႇၼႂ်းပၢၼ်ၵူၼ်း ယဝ်ႉၵေႃႈ ပၢႆပေႃးလႆႈပၼ်ဢၶႂၢင်ႉ ႁႂ်ႈလႆႈဢဝ်မႃးပိုၼ်ၽႄႈပၼ်လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ် လႆႈၵျၢင်ႉလႆႈၵမ် ႁူပ်ႉထူပ်းထၢႆႇ သၢႆမႁႃႇမဵတ်ႉတႃႇယႂ်ႇလူင် တႃႇတီႈတေယူႇၵႂႃႇၵိၼ်ၵႂႃႇ ႁဵတ်းဢၢင်ႈသၢင်ႈပွင်ပၢၼ်ၵူၼ်း ၼင်ႇႁိုဝ်တေလႆႈဝေႇ တၢင်းမိူၵ်ႈတၢင်းလိူင်ႇၵၼ်သေလႄႈ တၢင်းၵျၢမ်ႇမႃႇၶတ်းၸႂ် ၶမ်ၼႂ်တႃႇယူႇၵႂႃႇၵိၼ်ၵႂႃႇၼၼ်ႉ တေဢမ်ႇလႆႈမီးၽွင်းယၢမ်း လႆႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႇဝူတ်ႈၵေႃႇၵၢမ်ႇ တၢင်းတီႈဢမ်ႇလီတေႃႇၵၼ် ၼႂ်းၶူင်းၵၢင်ၵမ်ႇၽႃႇလေႃးၵႃႉ ပဵၼ်ၽွၼ်းလီၽွၼ်းၵျႃႉ ထိုင်လႆႈဢဝ်မႃးၽၢၵ်ႇၽၼ်ၽၢၵ်ႇတွၼ်ႈထိုင် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ မိူၼ်ၼင်ႇၶေႃႈၵႂၢမ်း ၼမ်ႉၵႂၢမ်းၶွင်ၼၢင်းသႅင်လိုၼ်းၶမ်း ဢလူဝ်းလူဝ်း ထွမ်ႇမိူဝ်ႈလႂ်ၵေႃႈ မၢၵ်ႇႁူဝ်ၸႂ်မၼ်းၵီႈၼႃႇၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ပူႇဢွၼ်ပၢၼ်ၼၢႆးႁဝ်း ၼၢင်းသႅင်လိုၼ်းၶမ်း ၽူႈတႅမ်ႈၽူႈႁွင်ႉ လႆႈထွမ်ႇယိၼ်းမိူဝ်ႈလႂ်ၵေႃႈ လႆႈလေႃႇမူၼ်ႈတူၼ်ႈၸႂ်ပၼ် မၢၵ်ႇႁူဝ်ၸႂ်လုၵ်ႈလၢၼ်ပီႈၼွင်ႉတႆး ဢမ်ႇႁႂ်ႈဝဝ်း ဢမ်ႇႁႂ်ႈမွင် တူၵ်းထွင်ႇဝၢၼ်ႈမိူင်းလႂ် မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ၵႂၢမ်းတီႈလႆႈထွမ်ႇယိၼ်းၵႂႃႇၵေႃႈ ၵူၼ်းၵိုၼ်းသေငိုၼ်းၶမ်း ပီႈၼွင်ႉႁဝ်းၶႃႈ တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈၼေႃႈ။ ၵူၼ်းႁဝ်း ၵိူတ်ႇမႃးပဵၼ်ၵူၼ်းမူၼ်းပဵၼ်ႁၢင်ႈ ပေႃးႁဝ်းၵုမ်ႇလူၺ်ႈၼႄဝႃႈ ၵွပ်ႈဢၼ်ၼၼ်ႉ ၵွပ်ႈဢၼ်ၼႆႉ ၵေႃႈဢမ်ႇမီးၼႃႇလီႇမွင်းယၢမ်း ၵေႃႈဢမ်ႇမီးၽွင်းယၢမ်း ၵေႃႈဢမ်ႇမီးၶိင်ႇၼႃႇလီႇ ၵဝ်လူဝ်ႇႁဵတ်းဢၼ်ၼၼ်ႉဢၼ်ၼႆႉ ငိုၼ်းၶမ်းၼၼ်ႉ မၼ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်းဢႃႈ ပီႈၼွင်ႉႁဝ်းၶႃႈ။ ၵတ်းၼႃႇၵေႃႈဢမ်ႇပႆႇၵႂႃႇ ၽူၼ်တေတူၵ်းၵေႃႈဢမ်ႇပႆႇၵႂႃႇ လႅတ်ႇဢမ်ႇပႆႇဢွၵ်ႇၵေႃႈဢမ်ႇပႆႇၵႂႃႇ ပေႃးပဵၼ်ယူႇၼင်ႇၼၼ်ၵေႃႈ ပၢၼ်ၵူၼ်း ဢမ်ႇလူဝ်ႇၶႂ်ႈမီးမိူၼ်ၼင်ႇပိူၼ်ႈ ဢမ်ႇလူဝ်ႇၶႂ်ႈမီးၽူဝ် ဢမ်ႇလူဝ်ႇၶႂ်ႈမီးမေး ဢမ်ႇလူဝ်ႇၶႂ်ႈမီးၼႃႈႁိူၼ်းတႃယေး ဢမ်ႇလူဝ်ႇၶႂ်ႈမီးလူတ်ႉလႃးၵႃးၶီႇ ဢမ်ႇလူဝ်ႇၶႂ်ႈမီး ၵဵဝ်ႇလူၺ်ႈလွင်ႈငိုၼ်းၶမ်းမိူၼ်ၼင်ႇပိူၼ်ႈဢႃႈ။ ပေႃးႁဝ်းပဵၼ်ၵူၼ်းၼင်ႇၼၼ်ၼေႃႈ ပေႃးႁဝ်းပဵၼ်ၵူၼ်းတီႈဝႃႈ ႁဝ်းပဵၼ်ၵူၼ်းမူၼ်းပဵၼ်ႁၢင်ႈ ၵႃႇယတူဝ်ၶိင်း တၢင်းယိင်းလႄႈၸၢႆး ၵိရိယႃႇတၢင်းပဵၼ်ၵူၼ်းႁဝ်း ပိူၼ်ႈမီး 32 ပိူင် 32 ယိူင်ႈ ႁဝ်းၵေႃႈမီးၸေႇၸုင်ႇမိူၼ်ၼင်ႇပိူၼ်ႈ ပိူၼ်ႈႁဵတ်းလႆႈ ႁဵတ်းၸိူင်ႉႁိုဝ် ၵွပ်ႈဢီႈသင်လႃႇ ႁဝ်းႁဵတ်းဢမ်ႇလႆႈ ၼၼ်ႉၵေႃႈ တေလႆႈတူၺ်းတီႈဢလၢင်းၵုသူဝ်ႇၵဝ်ႇ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ တၢင်းပဵၼ်ၵူၼ်း ၵွပ်ႈပိူဝ်ႈဝႃႈ လၢႆၸၢတ်ႈလၢႆပၢၼ်ပူၼ်ႉမႃး မၼ်းဢမ်ႇၵိၼ်ဢမ်ႇတၢၼ်း ၵူၼ်းႁဝ်းပီႈၼွင်ႉႁဝ်းၵေႃႈ ဢမ်ႇလႆႈပွင်ၵၢၼ်လီၵွင်းမူးၵုသူဝ်ႇ ပိူၼ်ႈႁဵတ်းပွႆးႁဵတ်းလၢမ်း ပိူၼ်ႈမီးပွႆးႁူဝ်သိၼ် ပိူၼ်ႈၽွမ်ႉၽဵင်ႇၵၼ် ၸုတုမ်ႁိူၼ်း ပူႇၵႄႇပူႇၵၢင်ႉ ပိူၼ်ႈႁႅၼ်းၶူဝ်းလူႇ ႁႅၼ်းဢူတ်ႇမွၵ်ႇ ထဝ်ႈဝၢၼ်ႈထဝ်ႈၼႃး ၼႂ်းဝၢၼ်ႈၼႂ်းၼႃး ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈ ႁႆႇၵွင်ႁႆႇမွင်း ၸုတုမ်ၵၼ် ႁႂ်ႈၵူၼ်းၼႂ်းဝၢၼ်ႈ လႆႈမႃးသၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ် တူဝ်ၸဝ်ႈၵဝ်ႇ မူၵ်းယူႇၼႂ်းႁိူၼ်းပုၼ်ႉ ၵမ်းၼႆႉ ဢလႃႇ ၶဝ်ၼၼ်ႉ ငိူဝ်ႈထႅင်ႈဝႃႈ ႁႆႇၵွင်ႁႆႇမွင်း ဢဝ်ၶဝ်ႈဢဝ်ၶဝ်ႈ သွမ်းၽၵ်းသွမ်း ၵႂႃႇလူႇမုၼ်ၸဝ်ႈထႅင်ႈ မုၼ်ၸဝ်ႈယူႇၵိၼ်လၢႆပႅတ်ႈလၢႆ ယူႇၼိူဝ်ၵျွင်း ၼၼ်ႉၵွပ်ႈပိူဝ်ႈဝႃႈ မၼ်းပွင်ႇၸႂ်လွင်ႈၵၢၼ်သၢင်ႈပႃႇရမီႇ ၽွၼ်းလီၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ ႁဝ်းတေႁဵတ်းဢၵုသူဝ်ႇၼႄႇ ၵုသူဝ်ႇၼႄႇ မၼ်းယူႇၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ မွင်ၵေႃႉ မိူဝ်ႈပဵၼ်ၵူၼ်းမူၼ်းပဵၼ်ႁၢင်ႈ ဢမ်ႇမႅင်ႇဢမ်ႇၽႄ ဢမ်ႇပၼ် ဢမ်ႇသၢင်ႈပႃႇရမီႇသင်သေမဵဝ်း လူႉႁၢႆတၢႆၵႂႃႇ လႆႈၵႂႃႇပဵၼ်ပိၵ်ႉတူပိၵ်ႉတႃ တူၵ်းယၢပ်ႇတူၵ်းၵိၼ်းဝႃႈ မီးတႃ မီးႁူဝႃႈ၊ မီးႁူ မီးသူပ်းဝႃႈ၊ မီးသူပ်း မီးတႃဝႃႈ၊ ၸွင်ႇႁၼ်ၶႃႈ။ ၼၼ်ႉပိူၼ်ႈႁွင်ႉဝႃႈ လႆႈတၢႆၵႂႃႇပဵၼ်ပိၵ်ႉတူပိၵ်ႉတႃ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈၵိၼ်ၵေႃႈဢမ်ႇလႆႈၵိၼ်၊ ၶႂ်ႈၼုင်ႈၵေႃႈဢမ်ႇလႆႈၼုင်ႈ။ ၼၼ်ႉလူး ၸၢမ်ႇထုင်ႉၸိူဝ်ႉၶိူဝ်းတႆးႁဝ်း ၵုသူဝ်ႇလႄႈဢၵုသူဝ်ႇ။ ပေႃးႁဝ်းၶႂ်ႈပဵၼ်ၵူၼ်းလီမီးၵုသူဝ်ႇ ပၢၼ်ၵူၼ်းႁဝ်းၵေႃႈ လူဝ်ႇၵျၢမ်ႇမႃးၶတ်းၸႂ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢွၼ်တၢင်းသုတ်းမိူဝ်ႈၼႆႉ ယွၼ်းပတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈပီႈၼွင်ႉႁဝ်းၶႃႈ လႆႈဢဝ်ဝတ်ႉထုငိုၼ်းၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ လူႇသင်ႇၵၢၼ်းၵမ်ဝႃႈ လူႇတူၼ်ႈငိုၼ်း ဢွၼ်တၢင်းတီႈတေၶဝ်ႈဝႃႈ လူႇတဵၼ်းၶဝ်ႈဝႃႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႂ်းလိူၼ်ႁူဝ်တီႈ 7 ၼႂ်းလိူၼ်ႁူဝ်တီႈ 7 ၵၼ်တေႃႇတေႃႇၶႃႈ တီႈၵျွင်း ၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တီႈပဵၼ်တီႈၵျၢင်ႉတီႈၵမ် တီႈၶဝ်ႈၵမ်မထၢၼ်းၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇၶိုၼ်ႈမိူင်းၶမ်း မႁႃႇၼိပ်ႉပၢၼ်ႇၵႂႃႇ။ ၵႃႇယတူဝ်ၶိင်း ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႇ ဢမ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်းယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇမီးၽေးၶဵၼ်ဢၼ်ႇတရႄႇ ႁၢင်ႈယႃႉတဝ်ႈၵဝ်းလႆႈ တီႈၵျွင်း ဢၼ်ၼႆႉ ပုတ်ႉထပၢတ်ႈၽႃၼမ်း ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ မိူဝ်ႈၸဝ်ႈႁဝ်းၶႃႈ တိုၵ်ႉၵႂႃႇလႆႈပႆလႆႈ ၶုၵ်းၶူၼ်ႉဝူၼ်ႉဝႆႉ ၵျၢင်ႉလီၵမ်လီၼၼ်ႉၵေႃႈ ၸဝ်ႈႁဝ်းၶႃႈ ၵႂႃႇၶဝ်ႈၵမ်မထၢၼ်း ယူႇတီႈၵျွင်းၸေႇတီႇထၢတ်ႈလွႆငိူၵ်ႈ။ မိူဝ်ႈလဵဝ်ၵေႃႈ တီႈႁဝ်းလႆႈပဵၼ်ၸဝ်ႈတႃႇၼ ၸွမ်းၵၼ်ၵူႈပီပီၶႃႈ။ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၽူႈၵွၼ်းၵျွင်း ၽူႈလူလွမ်လုမ်းလႃး တီႈၵျွင်းၸေႇတီႇထၢတ်ႈလွႆငိူၵ်ႈ လႆႈမူၼ်ႉမႄးၶိုင်ပွင်ထတ်းသၢင် မိူဝ်ႈလဵဝ်ၵေႃႈ ပဵၼ်ဢၼ်ႁိူဝ်ႈႁိူင်းပိူင်းသႂ်မႃးယဝ်ႉ။ ၵေႃႈပဵၼ်ပုၼ်ႈၽွၼ်းလီ တႃႇလုၵ်ႈလၢၼ်ပီႈၼွင်ႉတႆးလႄႈ ၸိူဝ်ႉၸၢတ်ႈႁဝ်းၶႃႈ ၸိူဝ်ႉၵူႈၸိူဝ်ႉၶိူဝ်း ၵူႈၸိူဝ်ႉၸၢတ်ႈ တီႈၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တႃႇႁဵတ်းဢၢင်ႈသၢင်ႈပွင်ဝႆႉ ပၼ်ၵူၼ်းလုၵ်ႈလၢၼ် ၵၢပ်ႈပၢၼ်တၢင်းၼႃႈ ၵႂႃႇဝၼ်းတၢင်းမိူဝ်းၼႃႈ မိူၼ်ၼင်ႇၵၢပ်ႈပၢၼ်ၶူးဝႃးၸဝ်ႈႁဝ်းၶႃႈ။ ၸဝ်ႈႁဝ်းၶႃႈ ႁဵတ်းၵၢၼ်ႁဵတ်းၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ႁဵတ်းၶူဝ်ၶၢမ်ႈမႄႈၼမ်ႉ ႁဵတ်းႁူင်းလၢႆးဝႃႈ ႁူင်းယႃ သေးယုင်ႇဝႃႈ ႁဵတ်းသဵၼ်ႈတၢင်းၶိုၼ်ႈၸေႇတီႇ ၵွင်းမူးလွႆသုတဵပ်ႈဝႃႈ ၵၢပ်ႈပၢၼ်ၼၼ်ႉ ၵဵဝ်ႇလူၺ်ႈလွင်ႈၶိူင်ႈၸၢၵ်ႈၶိူင်ႈမိုဝ်း မၼ်းၸႂ်ႈၶိုတ်းၵၢပ်ႈ မိူၼ်ၼင်ႇမိူဝ်ႈလဵဝ်လူး။ ၵၢပ်ႈပၢၼ်ၼၼ်ႉ ဢဝ်တင်းသတ်ႉထႃႇ ဢဝ်ႁႅင်းတၵႃႇ ၵူႈၸိူဝ်ႉၶိူဝ်း ၵူႈၸိူဝ်ႉၸၢတ်ႈ ၸွႆႈထႅမ်ၵၼ် ႁဵတ်းႁၢင်ႈသၢင်ႈပွင်ၶိုၼ်ႈမႃး တေႃႇပေႃးလႆႈပဵၼ်တီႈၵူဝ်ယမ် ၼပ်ႉယမ်ၵူဝ်းၵႂၢႆး ဢယေးယႂ်ႇၶွင်ဝဵင်းၵဵင်းမႆႇ။ ၽႂ်လႂ်မႃးလႄႇၵဵင်းမႆႇ ဢမ်ႇလႆႈၶိုၼ်ႈၵႂႃႇၵၢပ်ႈၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ၵွင်းမူးလွႆသုတဵပ်ႈ ၵေႃႈပွင်ႇဝႃႈ ၽႂ်လႂ် ၽူႈၼၼ်ႉၸဝ်ႈၼၼ်ႉ ဢမ်ႇပႆႇလႆႈမႃးထိုင်ဝဵင်းၵဵင်းမႆႇ။ ပေႃးၸိူင်ႉၼင်ႇၼၼ် မိူဝ်ႈၵၢပ်ႈပၢၼ်တိုၵ်ႉတေႁဵတ်းႁၢင်ႈသၢင်ႈပွင် ၵမ်းၵေႃႉၼၼ်ႉၵဝ်းဝႃႈ ၵမ်းၵေႃႉၼႆႉယႃႉဝႃႈ ၵမ်းၵေႃႉၼၼ်ႉၼႄဝႃႈ တၢၼ်ႇလႂ်ၵေႃႈယဝ်ႉၶႃႈ ယၢၼ်ႇသူႇၽေးၶဵၼ်ၸႃႉၸိူဝ်းၼၼ်ႉ ပိူၼ်ႈၵိူတ်ႇမႃး တႃႇတီႈတေႁဵတ်းဝူတ်ႈႁဵတ်းၵၢမ်ႇ တႃႇတီႈတေသၢင်ႈဢၵုသူဝ်ႇဢပျၢတ်ႈ ပိူၼ်ႈထိုင်လႆႈမႃးယႃႉတဝ်ႈၵဝ်းလႄႈ သေႉၼႄတေႃႇၶူးဝႃးၸဝ်ႈႁဝ်းၶႃႈ တၢၼ်ႇလႂ်ၵေႃႈယဝ်ႉ။ ပႃႇရမီႇၵုသူဝ်ႇၽွၼ်းလီ တီႈၵူၼ်းဢမျႃးတင်းၼမ် တီႈမီးတင်းသတ်ႉထႃႇ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၶိုင်ပွင်ၵႂႃႇ တေႃႇႁၼ်မိူဝ်ႈလဵဝ် ၸွင်ႇႁၼ်ၶႃႈ ပဵၼ်တီႈပိုင်ႈဢိင်ဢႃးၵူဝ်းၶွင် ၵူႈၸိူဝ်ႉၶိူဝ်း ၵူႈၸိူဝ်ႉၸၢတ်ႈ ၵူႈၽႃႇသႃႇ တီႈလႆႈယုၵ်ႉတူဝ်ယေႃးၶိင်းမႃးထိုင်ဝဵင်းၵဵင်းမႆႇ ၼၼ်ႉၼေႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တႃႇဝုၼ်ႇပုၼ်ႈၽွၼ်းႁဝ်း လႆႈပဵၼ်ၸဝ်ႈတႃႇၼၸွမ်းၵၼ်ၵေႃႈ ပဵၼ်ၵၢၼ်ႁဵတ်းႁၢင်ႈသၢင်ႈပွင်လႄႈ သၢင်ႈပႃႇရမီႇၶွင် ၸိူဝ်ႉၸၢတ်ႈႁဝ်း လႆႈႁူမ်ႈႁွမ်းပွင်ဝတ်ႉထုငိုၼ်း တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ႁဝ်းၶႃႈလႆႈလူႇၵူႈပီပီ ႁူမ်ႈႁွမ်းပွင်ၵၼ်လႆႈၵႃႈႁိုဝ်ၼၼ်ႉ သြႃႇၸဝ်ႈႁဝ်းၶႃႈ ႁဝ်းၶႃႈ မုၵ်ႉၸုမ်းႁဝ်းၶႃႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၶႂ်ႈသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ပဵၼ်တီႈမၢႆတွင်း ပွင်ၵၢၼ်လီၵွင်းမူးၵုသူဝ်ႇဝႆႉ ပဵၼ်ၵၢၼ်သၢင်ႈတႃႇၼပႃႇရမီႇ ပွင်ႇဝႃႈ တၢင်းမၢၵ်ႈမီးၼႂ်းပၢၼ်ၵူၼ်းၵေႃႈ ႁူမ်ႈႁွမ်းပွင်ၵၼ်လႆႈ ဢဝ်ဝတ်ႉထုငိုၼ်း သႂ်ႇထူင်သႂ်ႇထွင် ပိၵ်ႉႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇသေလႄႈ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် သူးတွင်းတိူင်းတေႃႇၼႃႈၶဵင်ႇၽြႃး ၼႂ်းႁိူၼ်းႁဝ်းသေလႄႈ ဢဝ်မႃးႁူမ်ႈႁွမ်းပွင်လႆႈ တီႈႁဝ်းၶႃႈၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶွင်တႄႉတႄႉ ဢမ်ႇဝႃႈမိူင်းတႆးလႄႈမိူင်းထႆး တႅမ်ႈပဵၼ်လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇလႆႈ ဢမ်ႇၼၼ် ပေႃးတႅမ်ႈပဵၼ်လိၵ်ႈထႆးၵေႃႈ သႂ်ႇဝႃႈ ပေႃႇၸေးလေးပႃး တေပဵၼ်ပုၼ်ႈၽွၼ်းလီ တႃႇႁဝ်းတေႁူမ်ႈႁွမ်းပွင် ၸၵ်းဢဝ်လုၵ်ႈၸုင်ဢဝ်လၢၼ် တွႆႇၶႅၼ်ၵေႃႉႁၵ်ႉၵေႃႉတမ်ၸႂ် ႁႂ်ႈႁဝ်းလႆႈၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းသေလႄႈ လႆႈသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ပၢႆပေႃးၸိူဝ်းၸႃႉ လႆႈသျႄးပၼ်ၵူႈမိူဝ်ႈၵူႈဝၼ်းၼေႃႈ လႆႈၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လႆႈႁူမ်ႈႁွမ်းပွင်ၵၼ်ၵေႃႈ မိူၼ်ၼင်ႇႁဝ်းလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပိူၼ်ႈ ႁႂ်ႈပိူၼ်ႈလႆႈၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ၼႂ်းပၢၼ်ၵူၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈဢေႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႄႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်းၶႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးသီႇၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃ သႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းသေလႄႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵၢႆႇတႆႈ မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆႈလႆႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ၵူႈၵၢႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 23 လိူၼ် ပီႈၼွင်ႉတႆးလႄႈထႆး ၽဵင်ႇပဵင်းၵၼ်ယဝ်ႉၶႃႈ။ မိူဝ်ႈၼႆႉ ၼႂ်းသႃႇသၼႃႇ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 8 မႂ်ႇပထမ ၶိုၼ်းမႂ်ႇ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႇ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီမိူဝ်ႈၼႆႉ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႇတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းတူၵ်း မၼ်းမူၺ်ႉလွင်ႈၶဝ်ႈ၊ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ငိူင်ႉဝႄႈၶႃႈလွင်ႈၶဝ်ႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမႄႈထီးလႅၵ်ႈႁူပ်ႉထူပ်း ပဵၼ်ဝၼ်းဢွၼ်တၢင်းသုတ်းမိူဝ်ႈၼႆႉယဝ်ႉ ၶႅမ်ႉလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး တေၸႃႉဢဝ်သတ်းလဵင်ႉ ၶဝ်ႈၶွၵ်ႈၶဝ်ႈလဝ်ႈ ၶႅမ်ႉလီၼႃႇ။ ငိူင်ႉဝႄႈၵေႃႈ ဝူဝ်းမဵဝ်းလဵဝ်ၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး ၼင်ႇႁိုဝ်ပိတ်ႉၸေးႁဝ်း သတ်းလဵင်ႉႁဝ်း တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရၢႆႇၼေႃႈ။ မိူဝ်ႈၼႆႉပဵၼ်ဝၼ်းပိုၼ်ႉမွၵ်ႇ ပဵၼ်မင်ႇၵလႃႇ တႃႇသိုဝ်ႉသတ်းလဵင်ႉမႃးထႅင်ႈၼၼ်ႉလူး ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင်ၶီႈတူၵ်းသႂ်ႇၼၢင်းပၢတ်ႈ 66 ပၼ်ၶိုၼ်းထႅင်ႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼၢင်းပၢတ်ႈ 12 ဢေႃႈ။ ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉၶီႈတူၵ်းသႂ်ႇၼၢင်းပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶပ်ႉၶူဝ်းၵုၼ်ႇမႂ်ႇ။ ၶူဝ်းၵုၼ်ႇဢၼ်လႂ် မၼ်းဢမ်ႇလႆႈၶၢႆဢွၵ်ႇႁေပွၵ်ႈ မိူဝ်ႈၼႆႉဢဝ်တူင်ႉဢဝ်ၼိုင်ၶႃႈ။ ပတ်းပတ်းၽဵဝ်ၽဵဝ် ၽုၼ်ႇမုၵ်ႉသေလႄႈ ဢဝ်တူင်ႉဢဝ်ၼိုင် ယူႇတၢင်းၼႃႈ ၶၢႆႉၵႂႃႇယူႇတၢင်းလင် ယူႇၽၢႆႇသၢႆႉ ၶၢႆႉၵႂႃႇယူႇၽၢႆႇၶႂႃ ၼၼ်ႉၼႃႇ တေပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးပလွင်ၽုၵ်ႇသွမ်ႈ တေၸႃႉသႂ်ႇပုၼ်ႈသႂ်ႇၽုၺ်ႇၶႃႈ။ ဢလူဝ်း ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇငိုၼ်း မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် ပဵၼ်တူၼ်ႈပဵၼ်ၶိူဝ်း ၸႃႉၸိူဝ်းၼႆႉ တီႈႁဝ်းတေဢဝ်လုၵ်ႈဢဝ်ႁူၺ်ႇၼေႃႈ တေၸႃႉၽုၵ်ႇ တေၸႃႉသွမ်ႈ သႂ်ႇပုၼ်ႈသႂ်ႇၽုၺ်ႇ မိူဝ်ႈၼႆႉၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃး 16 လႅမ်ႈ တေပဵၼ်ပုၼ်ႈၽွၼ်းလီၶႃႈ။ ၶူဝ်းၽုၵ်ႇသွမ်ႈႁဝ်း တေဢမ်ႇလႆႈလူႉလႆႈသုမ်း ဢမ်ႇမီးမူင်ႈမီးမႅင်းမႃးယႃႉတဝ်ႈၵဝ်း ဢမ်ႇမီးၽေးၶဵၼ်ဢၼ်ႇတရၢႆႇ ယႃႉတဝ်ႈၵဝ်း ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ ၶႅမ်ႉလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉတွၼ်း တီႈႁဝ်းတေၸႃႉႁဵတ်းလႅၵ်ႈမိူဝ်ႈၼႆႉ တေလႆႈတဵမ်တေႃႇပေႃးလူၼ်ႉ။ မိူဝ်ႈၼႆႉပဵၼ်ဝၼ်းၼၼ်ႇတႃႇတိထိၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇ ၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ လူင်းၼႃႈၵၢၼ်မႂ်ႇဝႃႈ ၶႂၢၵ်ႈတင်းမၢၵ်ႈမီးၸီးပွႆးယေး လူလွမ်လုမ်းလႃးပတ်းၽဵဝ်ႈ ၸေႇတီႇထၢတ်ႈမျၢတ်ႈ ၶႅမ်ႉလီၼႃႇမိူဝ်ႈၼႆႉ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈ လိူၼ်ၶမ်ႈၽဵင်ႇပဵင်းၵၼ်ယဝ်ႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် မိူဝ်ႈၼႆႉလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပဵၼ်ပုၼ်ႈၽွၼ်းလီၶႃႈ။ ၽူႈလႂ်ၸဝ်ႈလႂ်ၵေႃႉလႂ် တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းမိူဝ်ႈၼႆႉ။ ၸိူဝ်းၸႃႉလႆႈတေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးမိူဝ်ႈၼႆႉ မိူဝ်းၼႃႈတေလႆႈဢွင်ႇ ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ်ပၢၵ်ႇတူပ်ႉႁဵင်တူပ်ႉ ပဵၼ်ပုၼ်ႈၽွၼ်းလီၶႃႈ မိူဝ်ႈၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈလိမ်း မႄႈတႅင် မႄႈတမၢၼ်း ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ႇဝတ်ႉထုငိုၼ်းလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးႁဝ်းၺႃးၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးၾႆးလႅင်ၽႅပ်ႉမႅပ်ႉတီႈၵျေႃႇလႄး။ ပူၼ်ႉၾႆးလႅင်ၽႅပ်ႉမႅပ်ႉတီႈၵျေႃႇလႄးယဝ်ႉၵေႃႈ တေမီးသဝ်ႁူင်းပွႆႇသဵင် ၶိုၼ်ႈသုင်သုင် ၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ မေႃတႅမ်ႈ ဢမ်ႇဝႃႈမေႃတႅမ်ႈလိၵ်ႈတႆး လိၵ်ႈထႆး တႆးပႃႇလိ တႆးပၢၼ်ၵဝ်ႇ ထွမ်ႇယိၼ်းတၢင်းလႂ် တႅမ်ႈမႃးပႃး သမ်ႉၶႅၼ်းလီၼႃႇၶႃႈ။ ထွမ်ႇယိၼ်းတၢင်းၾဵတ်ႉပုၵ်ႉဢေႃႈ၊ တၢင်းဢူဝ်းထွပ်ႉဢေႃႈ၊ တၢင်းတႆးထႆး 198 ဢေႃႈ၊ ထွမ်ႇတၢင်း FM ဢေႃႈ၊ ထွမ်ႇတၢင်းၼႃႈယူႇထုပ်ႉပၢၼ်ၵဝ်ႇဢေႃႈ။ ဢူဝ်း တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵွပ်ႈပိူဝ်ႈႁဝ်းၶႃႈ တေလႆႈမႃး ၽတ်းႁွမ်မဵတ်ႉတႃႇမင်ႇၵလႃႇ ပၼ်ၵုၼႃႇမၸိုဝ်ႈသဵင် တေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တေလႆႈႁူမ်ႈႁွမ်းပွင် ဝတ်ႉထုငိုၼ်းၸွမ်းၵၼ် ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၵူႈမၢတ်ႈၵူႈပျႃး ၵူႈမူႇၵူႈပေႇ ၶႃႈႁဝ်းပေႃႈၸေးလေး ႁူမ်ႈလူၺ်ႈမုၵ်ႉၸုမ်း တပႄးတပၢၼ်း တေလႆႈၶုပ်ႉၵၢၼ်းဝၢၼ်းဝႆႈ ၵႂႃႇၽိတ်ႈပၢင်းမႃးၵေႃႈ တေလႆႈလူႇတင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႂ်းလိူၼ်ႁူၺ်ႇတီႈ 7 လိူၼ်တေမႃးၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ပဵၼ်လိူၼ်ႁူၺ်ႇတီႈ 6 ၶွင်ထႆးလႄႈဢင်းၵိတ်ႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၶွင်သုင်းၶွင်သွင် လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တီႈမီးတင်းၵႃႇထႃႇတူဝ်တႅမ်ႈ လႆႈၵျုၵ်ႈမုၼ်းၵႃႇထႃႇ မီးၵႃႇထႃႇတူဝ်ၵျုၵ်ႈတူဝ်မုၼ်းထႅင်ႈ ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇၵၼ် မီးတီႈလဵဝ်ၵူၺ်းၶႃႈ။ ၼႂ်းၶျႆးပရႃႇၵၢၼ် မီးႁဵတ်းတီႈၶႃႈ။ ၶျႆးပရႃႇၵၢၼ်မိူင်းၽၢင် ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆးဢေႃႈ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း ၸိုဝ်ႈသႅင်ႇပိူၼ်ႈဝႃႈ လၢၼ်ႉၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၵႂႃႇပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တၢင်းဝဵင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ တေသိုဝ်ႉလူတ်ႉလႃးၵႃးၶီႇလႆႈထႅင်ႈဝၼ်းလႂ်ၶႃႈ လႆႈဢေႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈ ႁဝ်းထွမ်ႇယိၼ်းၵႂၢမ်း လေႃႇမူၼ်ႈတူၼ်ႈၸႂ်ပၼ်ထႅင်ႈပုၵ်ႈၼိုင်ႈၼေႃႈ။ ၵမ်းၸင်ႇၵွႆႈမႃးႁူပ်ႉထူပ်းၺႃးၵၼ်ထႅင်ႈ မိူဝ်ႈၵႆႈၵေႃႈ ၵူၼ်းၵိုၼ်းသဵင်ငိုၼ်းၶမ်း ပီႈၼွင်ႉႁဝ်းၶႃႈ ၼၢင်းသႅင်လိုၼ်းၶမ်း ၵမ်းၼႆႉၵေႃႈ ႁဝ်းၵေႃႈထွမ်ႇယိၼ်းၸွမ်းၵၼ်ဝႃႈ ၵေႃႉယိၼ်းသဵင်ၵႂၢမ်း ႁႂ်ႈၸႂ်ထိုင်ၶႃႈ ပၼ်ၶိၼ်းၵၼ်ဝႆႉၸိူင်ႉၼင်ႇႁိုဝ်ၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉယိၼ်းသဵင်ၵႂၢမ်း ႁႂ်ႈၸႂ်ထိုင် ထွမ်ႇယိၼ်းၸွမ်းၵၼ်သေလႄႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်း တီႈတီႈၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၶုမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်း ၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်း မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်သေလႄႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈယိၼ်းသဵင်ၵႂၢမ်း ႁႂ်ႈၸႂ်ထိုင်ၶႃႈ။ ၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မိူဝ်ႈလဵဝ် မၼ်းၵေႃႈမဵဝ်းၵၼ်ၶႃႈ။ ၵၢပ်ႈပၢၼ်ၵဝ်ႇ ဢလူဝ်းလူး ၽိူဝ်ႇတေလႆႈတႅမ်ႈလိၵ်ႈ ၽိူဝ်ႇလိၵ်ႈတေထိုင်ၵၼ် ဢလူဝ်း ပဵၼ်လိူၼ်သွင်လိူၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈလဵဝ်တႄႉ တေဢုပ်ႇၵၼ် ၶႂ်ႈႁၼ်ၼႃႈၵၼ် တေဢုပ်ႇၵၼ် တေလဵၼ်ႈၵၼ်ၵေႃႈလႆႈ ပႅၵ်ႉသမ်ႉဝႃႈ ယူႇယၢၼ်ၵႆၵၼ် တၢၼ်ႇလႂ်ၵေႃႈ ဢမ်ႇမီးသင်မႃးသၼ်ႇၶတ်းႁႄႉၵင်ႈလႆႈ ၼႂ်းၵၢပ်ႈပၢၼ်မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းၸႃႉၸိူဝ်းၼႆႉ လေႃႇမူၼ်ႈတူၼ်ႈၸႂ်ပၼ်ႁဝ်းၵေႃႈ ပဵၼ်ဢၼ်ဝႃႈ မၢၵ်ႇႁူဝ်ၸႂ်ႁဝ်းၵေႃႈ လႆႈၵီႈၶိုၼ်ႈမႃး။ မွင်းပွၵ်ႈႁဝ်းယူႇၼႂ်းၼႃႈၵၢၼ် ယူႇၸွမ်းပဵၼ်လုၵ်ႈၵိၼ်ၸၢင်ႈ ႁႅင်းၵၢၼ်ယၢၼ်မိူင်း ၺႃးပိူၼ်ႈႁိုတ်ႉပိူၼ်ႈလႃႇ ၺႃးပိူၼ်ႈပွင်ပိူၼ်ႈထႃႉ ယူႇၵူႈၶမ်ႈၵူႈၼႂ်ၼႆလႄႈ လႆႈမႃးၽုၺ်ႇၽူင်း လႆႈမႃးၽုၺ်ႇရေႇတီႇဢူဝ်ႇ လႆႈထွမ်ႇယိၼ်း ႁူပ်ႉထူပ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး လႆႈထွမ်ႇယိၼ်းၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး လႆႈထွမ်ႇၵႂၢမ်းပေႃႈၵႂၢမ်းမႄႈ တီႈမီးတၢင်းယဵၼ်ႇငႄႈ လႆႈလဵပ်ႈႁဵၼ်း လွင်ႈပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈဢေႃႈလွင်ႈၶႃႈ ၵေႃႈပဵၼ်ပုၼ်ႈၽွၼ်းလီ တႃႇၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ သျႄးပၼ်ပီႈပၼ်ၼွင်ႉ ပၼ်ၺႃႇတိၵႃႇ ၼင်ႇႁိုဝ်တေလႆႈထွမ်ႇယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၼင်ႇႁိုဝ် ၽိင်ႈထုင်းၽႃႇသႃႇ ၸိူဝ်ႉၶိူဝ်းတႆး တေဢမ်ႇဝဝ်ႇ တေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ႁႂ်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီပီႈၼွင်ႉတႆးႁဝ်း ႁႂ်ႈႁိုင်ပိူင်သႂ်ၵႂႃႇၼႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းဝဵင်းႁႅင် ၼႂ်းဝဵင်းႁႅင်ၶႃႈ ပီႈၼွင်ႉၵွင်းလူမ်း ပီႈၼွင်ႉသႅၼ်ႁႆ ၸႃႉၸိူဝ်းၼႆႉ ပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႄႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပီႇၸေး ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇလင်ႇ သႅင်ႇႁိူၼ်းပိူၼ်ႈ ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင်ၼႆႉၶႃႈ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ပေႃးယူႇတၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူး ၵေႃႈၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝုတ်ႉထုငိုၼ်းလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးၼႂ်းမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇဢေႃႈ ယူႇတၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 24 ၼႂ်း 6 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ တႃႇဝုၼ်ႇပုၼ်ႈၽွၼ်း လိူၼ်ပီႈၼွင်ႉတႆး လိူၼ်ၼႂ်းသႃႇသၼႃႇ တေပဵၼ် လိူၼ် 8 မႂ်ႇ ပထမမႂ်ႇ 7 ၶမ်ႈ ပဵၼ်ဝၼ်းၽိတ်ႈ တင်းမိူင်းတႆးလႄႈမိူင်းထႆး ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ႁၢင်ႈႁႅၼ်းၵႃႇယ တူဝ်ၶိင်း တင်းယိင်းလႄႈၸၢႆး တႃႇႁဝ်းတေၵဵဝ်ႇၸႃး ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵေႃႈမူႇၵုသူဝ်ႇ ဢလူဝ်ႇႁဝ်းၵေႃႈ ႁႂ်ႈလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းႁဝ်း။ လိူၼ် 8 မႂ်ႇ 8 ၶမ်ႈ တေၵႂႃႇသိုဝ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 25 ဝၼ်းၼၼ်ႉ တေပဵၼ်ဝၼ်းသိၼ်ဝၼ်းၽြႃးၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႇၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ယူႇတီႈတူင်ႇဝဵင်း ၸႄႈဝဵင်းၽူႈၽဵင်ႇ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ။ ၸိူဝ်းၸႃႉတေတႆႈ တေၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထုၼ်း တင်းမိူင်းတႆးလႄႈမိူင်းထႆး။ မွင်းလိူၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးၼမ်၊ မွင်းလိူၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးဢေႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 8 ၵေႃႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႉဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ် 8 ငိူင်ႉဝႄႈဝၼ်းဢင်းၵႃး ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၼေႃႈ။ ၵူၺ်းၼႃႇဝႃႈ ပီၼႆႉပဵၼ်ပီဝႃႇထၢပ်ႈ တေၶဝ်ႈဝႃႇ တုတိယဝႃႇ ၶဝ်ႈဝႃႇၼႂ်းလိူၼ် 8 ႁူၺ်ႇတီႈ 2 ၶႃႈ။ လိူၼ် 8 မူၼ်း ပထမ တေၵႂႃႇမူၼ်းၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်း 7 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဢၼ်ၼၼ်ႉတေပဵၼ်လိူၼ် 8 မူၼ်း ပထမ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တၢင်းပဵၼ်ယူႇႁဝ်းတေလီတေၵျႃႉ ယႃႇပေလိုမ်းၶႃႈ ၸိူဝ်းၸႃႉ ဢဵၼ်ဢၢၼ်းတီႈတေပုၵ်ႉၸေႃႇတႆႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပုၵ်ႉၸေႃႇၶွင်တႄႉတႄႉမႃးတႆႇ ၼႂ်းဝၼ်းလိူၼ် 8 မူၼ်း တႆႇပၼ်လုၵ်ႈပၼ်လၢင်း တႆႇပၼ်လုၵ်ႈပၼ်လၢၼ် လုၵ်ႈလၢင်းလုၵ်ႈလၢၼ် တႆႇပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လိူၼ်မူၼ်းဢၼ်ဝႃႈၼၼ်ႉ တေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ၵႃႇယတူဝ်ၶိင်း တင်းယိင်းလႄႈၸၢႆး ၽူႈလႂ်ၸဝ်ႈလႂ် လႆႈပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆးတႆႇ ႁဝ်းတေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်ၶႃႈ။ တၢင်းဝူၼ်ႉၵေႃႈတေမူတ်းသႂ် ၵႃႇယၵေႃႈတေမူတ်းသႂ် ၸႂ်ၵေႃႈတေၸႅတ်ႈၸၢင်ႇ တၢင်းလႅင်းပၢင်ႇ သႅင်ၾႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈထွင်ႇပိူင်းပၼ်ႁဝ်း။ ဝူၼ်ႉဢၼ်လႂ်ၵေႃႈပဵၼ်ငိုၼ်းပဵၼ်တွင်း ဝူၼ်ႉဢၼ်လႂ်ႁဵတ်းယဝ်ႉၵေႃႈ မၼ်းတေလႆႈမႃး မိူၼ်ၼင်ႇတီႈႁဝ်းၵဵဝ်ႇၸႃး မိူၼ်ၼင်ႇႁဝ်းပၢတ်ႉထၼႃႇ။ ၵွပ်ႈၼၼ်လႄႈ ၶိူဝ်းတႆးႁဝ်း ထိုင်လႆႈၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း၊ ႁဝ်းၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း။ ပေႃးလိူၼ်လပ်း ပိူၼ်ႈႁႂ်ႈဢဝ်တၢင်းတိမ်ႇလီပႅတ်ႈ၊ ပေႃးလိူၼ်မႂ်ႇမႃး ၵျၢမ်ႇဢဝ်သူးတွင်းဢဝ်လွင်ႈလီလီ မႃးသိူင်ႇသိမ်းဝႆႉ ၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆး ပၢၼ်ၵူၼ်း ႁႂ်ႈလႆႈသၢင်ႈပႃႇရမီႇ ပဵၼ်ၽူႈမီးဝႃႇသၼႃႇ ႁိူဝ်ႈႁိူင်းပိူင်းသႂ်သေလႄႈ ၼင်ႇႁိုဝ်ႁဝ်းတေလႆႈၸၢမ်း တၢင်းယူႇလီ တၢင်းမၢၵ်ႈမီး ၸဵမ်ဢၼ်လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ ပီႈၸေးႁိူၼ်းယေးငိုၼ်းၶမ်းႁဝ်း ပိူၼ်ႈမီးႁဝ်းမီး ပိူၼ်ႈမီးၵႃးႁဝ်းမီးၵႃး ပိူၼ်ႈမီးလေႃႉႁဝ်းမီးလေႃႉ ၼၼ်ႉၼႃႇ ၼႂ်းပၢၼ်ၵူၼ်း ပေႃးႁဝ်းဢမ်ႇလူလွမ်လုမ်းလႃး ၵေႃႈဢမ်ႇလူဝ်ႇလႆႈဢထၢင်ႇယႂ်ႇ တေၶႂ်ႈမီးမိူၼ်ၼင်ႇပိူၼ်ႈၼႃႇ။ ပီႈၼွင်ႉႁဝ်းၶႃႈ ယူႇလၢႆပႅတ်ႈလၢႆၵႂႃႇ ပဵၼ်ဝၼ်းဝၼ်း လႅၼ်ႈႁႃသႅင်သုရႃႇပီႇယႃႇ ၼမ်ႉမဝ်းတႃႇသေႇ မိူၵ်ႈမိူၵ်ႈလိူင်ႇလိူင်ႇ ႁႅမ်ၵိၼ်ငႅၼ်းၵိၼ် မၢပ်ႇမၢပ်ႇမႂ်ႇမႂ်ႇၵိၼ် ၸႃႉၸိူဝ်းၼႆႉ ႁဝ်းၵေႃႈဢမ်ႇလူဝ်ႇလႆႈမီးတၢင်းမၼ်ႈၵိုမ်းမိူၼ်ၼင်ႇပိူၼ်ႈၼေႃႈ။ ပေႃးႁဝ်းလႆႈၵႂႃႇသုၵ်ႉယုင်ႈၸိူင်ႉၼင်ႇၼၼ် ဢမ်ႇလႆႈဝႃႈႁင်းၽႂ်ၶႃႈ။ ၵူၺ်းၼႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃယူႇမေႃၵိၼ်ၵႂႃႇသေလႄႈ တၢင်းဝူၼ်ႉတၢင်းႁဵတ်းႁဝ်းၼၼ်ႉ ၼင်ႇႁိုဝ်တေဢမ်ႇလႆႈပဵၼ်ၵၢၼ်ႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႈဝူတ်ႈၶၢမ်ႈၵၢမ်ႇတေႃႇၵၼ် ၸဵမ်ဢၼ်ဝေႇၼေႇယသတ်ႉတဝႃႇလႄႈ ၵူၼ်းၽီသၢင်သတ်းၵူၼ်းၵေႃႈယဝ်ႉ ၸေႇတၼႃႇပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ မိူဝ်ႈၽုၵ်ႈၼႆႉ ပိူၼ်ႈတေယႃႉတီႈလိၼ် ထူမ်တီႈလိၼ် ဢလူဝ်းလူဝ်းလူဝ်း ၶႅမ်ႉလီၼႃႇ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ဝႆႉၸုမ်ႈ ယဝ်ႉၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃး ၼႂ်းၼႃႈလိၼ်ပႃး ပိူၼ်ႈၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တၢင်းမႄႈသၢႆ တႃႈၶီႈလဵၵ်း တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သၢႆ 7 ၶဝ်ႈၵႂႃႇၼႂ်းသၢႆ 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလိၼ် ၵႂႃႇတီႈၵိဝ်ႇပႃႉ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၼၼ်ႉၶႃႈ။ ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ဢေႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ၼမ်ၼမ်ဢေႇဢေႇ ဢဝ်ၵမ်ႉၸေႇတၼႃႇပဵၼ်လႆႈ။ မိူဝ်ႈလႆႈၽိတ်ႈမွၵ်ႇလၢတ်ႈပၼ်ၼႄ ပီႈၼွင်ႉႁဝ်းၶႃႈ မွင်ၵေႃႉ ဢမ်ႇတၼ်းၶိုတ်းၼႃႇ မိူဝ်ႈပၢင်ပွႆးပူၼ်ႉမႃး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းႁၢႆးဢေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၶႃႈ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီး ၵွင်ၶမ်း ယူႇတီႈသီႇယႅၵ်ႈလိၼ်ႁႃႈ တၢင်းၽႄသီ တၢင်းလိၼ်ႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ ၵႂႃႇၺႃးၼႃးသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ မိူဝ်ႈၽုၵ်ႈၼၼ်ႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼေႃႈ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈၵႄႇ ၽူႈၵၢင်ႉ ဢုၵ်ႉၵထ ၽူႈဢၼ်ႁူဝ်ထူဝ်းတၢင်း ပဵၼ်ႁူဝ်ပူဝ်ႇ ဢမ်ႇလီဢလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ၸႃႉၸိူဝ်းၼႆႉ ဢမ်ႇလီႁဵတ်းၶႃႈ။ ဢႃႇၼႃႇတေယုပ်ႈယွမ်းၶႃႈ တေပႃးဝၢၼ်ႈမိူင်း ယုပ်ႈယွမ်းၵႂႃႇၼႃႈ ဢမ်ႇလီႁဵတ်းလွင်ႈၼႆႉ ငိူင်ႉဝႄႈမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ငိူင်ႉဝႄႈၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈဢမ်ႇပႆႇလီ ၼႂ်းဝၼ်းမိူဝ်ႈၽုၵ်ႈ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၶႃႈ ပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈသွင် ၼၢင်းပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႉ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ 13 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇသိုဝ်ႉတႃႇၶၢႆ တႃႇဝဵၵ်ႈတႃႇၸွၼ်ႉ ယႃႉထူမ်ၼႃႈလိၼ် ၶႅမ်ႉလီၼႃႇ ထူမ်ဝႆႉယဝ်ႉ ၶၢဝ်းႁိုဝ်ၶၢဝ်းၽူၼ်မႃးယဝ်ႉ ၼႃႈလိၼ်ႁဝ်းမၼ်းတေၼႅၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းတေမၼ်ႈၵိုမ်းၵႂႃႇၼႃႇ မိူဝ်ႈၽုၵ်ႈၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၼႃႈလိၼ်ပႃး 16 လႅမ်ႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇၶႃႈ။ မိူဝ်ႈၽုၵ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးပႃး 16 လႅမ်ႈ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် လႆႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၶိင်ႇၼႃႇလီႇ ၵွင်မူင်းယၢမ်း တႃႇတီႈတေတေႃႉပီႇၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈ 12 မူင်းၵၢင်ဝၼ်းတဵင်ႈ တေႃႇပေႃးထိုင်ဝၢႆးမူင်းၶႂၢႆး ပဵၼ်ၽွင်းယၢမ်း ၸဝ်ႈယႃႇၵုသလၢတ်ႈ လႆႈၼၢင်းပၽဝလီ ပဵၼ်မေးလီမေးလဝ်း ပဵၼ်မႁေႇသီႇ တီႈလီတီႈလဝ်း ၶိင်ႇၼၼ်ႉလႆႈလီၼႃႇၶႃႈ။ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းသွၵ်ႉၵျႃး ဝၼ်းသုၵ်းတီႈ 23 မိူဝ်ႈၼႆႉ ၸၼေႇ ဝၼ်းသဝ်တီႈ 24 မိူဝ်ႈၽုၵ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 25 ပုတ်ႉတႁူး ဝၼ်းပုတ်ႉတီႈ 28 သွၵ်ႉၵျႃး ဝၼ်းသုၵ်းတီႈ 30 ၶႅမ်ႉလီၼႃႇၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၼၼ်ႈၶႃႈ။ ယဝ်ႉၵေႃႈ မႃးၼွၵ်ႈဝဵင်းၵေႃႈ မႃးတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ပူၼ်ႉၶူဝ် ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၼမ်ႉၵမ်ၵဵဝ်ႇၸတႃႇၵူၼ်းဝၼ်းသွၵ်ႉၵျႃး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵမ်ၵဵဝ်ႇၸတႃႇၵူၼ်းဝၼ်းသွၵ်ႉၵျႃး ယဝ်ႉၵေႃႈ လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ သီႁိူၼ်းသီယေး ၵူၼ်းဝၼ်းသွၵ်ႉၵျႃး ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇ ၼႆႉပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ဢၼ်ၼႃႇ ဢမ်ႇၼၢတ်ႈ ဝႃႇသၼႃႇတေႁိူင်း တူဝ်တွၼ်းၵႂႃႇၼႃႈလႆႈ ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ၸႂ်ႉသီၼမ်ႉထၢၼ်ႇၼမ်ႉသၵျႃးၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉတိုၵ်းပႅၵ်ႉ ၼႂ်းထူင်ၼႂ်းထွင်း ၼင်ႇႁိုဝ်တေပွင်ပိတ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်ၸႂ်ႉသီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႇၵၼ်ၸႂ်ႉသီၶဵဝ် သီလိူင် သီလမ် ၼႂ်းၼမ်ႉၵမ်ၵဵဝ်ႇၸတႃႇၵူၼ်းဝၼ်းသွၵ်ႉၵျႃး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႇ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းႁၢင်လူင် ပီႈၼွင်ႉတၢင်းလွႆၶမ်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇတီႈဝဵင်းၵုမ်ၵၢမ်ဢေႃႈ လႆႈၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ယဝ်ႉၵေႃႈ ၵႄႈၵၢင်ဝဵင်းၵဵင်းမႆႇ ၵေႃႈၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ ဝေႃးရမႁႃဝိႁၢၼ် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တၢင်းမိူင်းတႆးႁဝ်းၶႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင်ပွၵ်ႈ ႁႃႈဝၢၼ်ႈ ပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းၸၼေႇ ဝၼ်းသဝ် တီႈ 24 သွၵ်ႉၵျႃႇ ဝၼ်းသုၵ်း တီႈ 30 ၶႅမ်ႉလီၼႃႇၶႃႈ။ သိုဝ်ႉလူတ်ႉလႃးၵႃးၶီႇ ဝၼ်းၸၼေႇ ဝၼ်းသဝ် တီႈ 24 တၼင်းၼူၺ်ႇ တိတ်ႉ တီႈ 25 ပုၵ်ႉတႁူး ဝၼ်းပုတ်ႉ တီႈ 28 သွၵ်ႉၵျႃႇ ဝၼ်းသုၵ်း တီႈ 30 လႄႈ ၼႂ်းဝၼ်းလိူၼ် 8 မူၼ်း လိူၼ် 8 မူၼ်း ပထမ တၼင်းၼူၺ်ႇ ဝၼ်းတိတ်ႉ တီႈ 2 ၵေႃႈ ၶႅမ်ႉလီၼႃႇ တႃႇသိုဝ်ႉလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ ဢွၵ်ႇတႃႇပႆတၢင်းၵႆ 24 25 28 ၶႅမ်ႉလီၼႃႇၶႃႈ။ ဢွၵ်ႇတႃႇပႆတၢင်းၵႆၼေႃႈ ၸိူဝ်းၸႃႉဢွၵ်ႇတႃႇပႆတၢင်းၵႆၵၼ် တီႈလႆႈတွင်ႈထၢမ်ၵၼ်မႃး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽၢတ်ႇႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉၶႃႈ။ လႆႈထွမ်ႇလႆႈယိၼ်းၶႃႈႁဝ်း ပေႃႈၸေးလေး ဢဝ်ၶႅၼ်းတေႃႈၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆးဢဝ်ၸူၵ်ႈဢဝ်လၢပ်ႈ ပဵၼ်သွၵ်ႉၵျႃႇၼေႃႈ ဝၼ်းသုၵ်း တီႈ 30 ၼၼ်ႉၶႃႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်း ဢဝ်ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈၵျွၵ်ႉလူင်းမႃး ၵျွၵ်ႉမွၵ်ႇပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈ ပွင်ၵျၢမ်ႇမႃႇ ၶတ်းၸႂ်သၼ်ႇထႃႇ ၵၢင်ၸႂ်ဢလူဝ်ႇၽႂ်မၼ်း တေလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇထႃႇ ၵၢင်ၸႂ်ဢလူဝ်ႇၽႂ်မၼ်းသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ငိုၼ်းၶမ်းပီႈၸေး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇၼႃႈ ႁႂ်ႈလႆႈပႂ်ႉထႃႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။